ဢေႃႈၶႃႈ ၵမ်းၼႆႉ ၶႃႈႁဝ်းၶႃႈ တေဢွၼ် ပီႈပီႈၼွင်ႉၼွင်ႉၶဝ် ၶိုၼ်ႈၵႂႃႇတူၺ်း တၢင်းၼိူဝ်ၼႆႉၼႆၶႃႈၼေႃႈ။ ၸၼ်ႉၼိူဝ်ၼႆႉ ဝႃႈတေမီးဢီႈသင်ထႅင်ႈၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈယူႇၸၼ်ႉသွင်ၼႆႉ တူၺ်းလူင်းၵႂႃႇၼႆၵေႃႈ တေႁၼ် ၶုၼ်ႁၢင်ႈၸဝ်ႈမႄႈၵွၼ်းဢိမ်း တၢင်းတႂ်ႈပုၼ်ႉၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈသမ်ႉပဵၼ်ၸၼ်ႉသၢမ်ၼႆၶႃႈၼေႃႈ။ ၵႂ်ႈၸၼ်ႉသၢမ်ၼႆႉၵေႃႈ တေမီးၶုၼ်ႁၢင်ႈၸဝ်ႈမႄႈၵွၼ်းဢိမ်း တင်းၼမ်ၼႆၶႃႈ။ ပေႃးလုၵ်ႉၸၼ်ႉသၢမ်ၼႆႉသေ တူၺ်းၵႂႃႇတၢင်းဢွၵ်ႇၼႆၵေႃႈ တေလႆႈႁၼ် ၸလွပ်ႈလႄႈ တီႈၸွတ်ႇလူတ်ႉ။ ထုင်ႉႁၢင်ႈလီ ၵဵင်းလၢႆး ၵဵင်းႁၢႆးၼႆၶႃႈဢေႃႈ။ ဢေႃႈၶႃႈ တီႈၼႆႈသမ်ႉပဵၼ်ၸၼ်ႉသီႇၼႆၶႃႈၼေႃႈ။ ၸၼ်ႉသီႇၵေႃႈ တေမီးၶုၼ်ႁၢင်ႈၽြႃးပဵၼ်ၸဝ်ႈ ဢဝ်မႆႉၶႅၵ်ႇႁဵတ်းဝႆႉၼႆၶႃႈဢေႃႈ။ ပေႃးလုၵ်ႉတီႈၸၼ်ႉသီႇၼႆႉသေ ဝၢႆႇၵႂႃႇတူၺ်းၽၢႆႇတၢင်းႁွင်ႇၼႆၵေႃႈ တေမီးထုင်ႉၵဵင်းလၢႆးႁၢင်ႈလီ ဝၢၼ်ႈၼွင် ပၢၵ်ႇၵၢင်ႉၼႆၶႃႈ။ ဢေႃႈၶႃႈ တီႈၼႆႈသမ်ႉပဵၼ်ၸၼ်ႉႁႃႈၼႆၶႃႈ။ ၸၼ်ႉႁႃႈၵေႃႈ တေမီးၶုၼ်ႁၢင်ႈ ၶုၼ်သၢင် တီႈမီး တီႈဢဝ်မႆႉၶႅၵ်ႇႁဵတ်းဝႆႉၼႆၶႃႈၼေႃႈ။ ၼႆႉပဵၼ်ၸၼ်ႉႁႃႈၼႆၶႃႈ။ ပေႃးလုၵ်ႉတီႈၸၼ်ႉႁႃႈၼႆႉ တူၺ်းၵႂႃႇၽၢႆႇတၢင်းၸၢၼ်းၼႆႉ တေႁၼ် ၸဝ်ႈမႄႈၵွၼ်းဢိမ်း မီးယူႇၼိူဝ်ၵုင်းပုၼ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈယူႇတီႈၸၼ်ႉႁူၵ်းသေ တူၺ်းၵႂႃႇတၢင်းတူၵ်းၼႆႉ တေလႆႈႁၼ်တၢင်းႁၢင်ႈလီမၼ်းၼႆၼႆၶႃႈဢေႃႈ။ ၼႆႉယူႇတီႈၼႂ်းၵွင်းမူးၸၼ်ႉႁူၵ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉၼႆၵေႃႈ ပဵၼ်ၸၼ်ႉႁူၵ်း တေမီးႁုၼ်ႇႁၢင်ႈ ၸဝ်ႈၶူးဝႃး ဢၼ်ပဵၼ်ဢဝ်မႆႉသၵ်းႁႂ်ႈၶႅၵ်ႇႁဵတ်းဝႆႉၵေႃႈမီး ဢၼ်ပဵၼ်ႁုၼ်ႇပၼ်ႈၵေႃႈမီးၼႆၶႃႈဢေႃႈ။ ဢေႃႈၶႃႈ တီႈၼႆႈၵေႃႈပဵၼ်ၸၼ်ႉၸဵတ်းၼႆၶႃႈၼေႃႈ တေမီးႁုၼ်ႇႁၢင်ႈၽြႃးပဵၼ်ၸဝ်ႈ။ ပေႃးလုၵ်ႉတီႈၸၼ်ႉၸဵတ်းၼႆႉ ယၵ်ႉၵႂႃႇတၢင်းဢွၵ်ႇၼႆႉ တေလႆႈႁၼ်တၢင်းသုင်မိူၼ်ၼႆ ႁၢင်ႈလီမိူၼ်ၼႆ။ တီႈၼႆႈသမ်ႉပဵၼ်ၸၼ်ႉပႅတ်ႇၼႆၶႃႈ။ ၸၼ်ႉပႅတ်ႇၼႆႉ တေမီးႁုၼ်ႇႁၢင်ႈ ႁုၼ်ႇႁၢင်ႈၼႆၶႃႈၼေႃႈ။ ၶႃႈၵေႃႈ ပေႃးႁူႉၸိုဝ်ႈၼႆလႄႈ ႁတ်းလၢတ်ႈၶႃႈ။ ၼႆႉပဵၼ်ၸၼ်ႉပႅတ်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၸၼ်ႉၵဝ်ႈၼႆၶႃႈ ၸၼ်ႉၵဝ်ႈ။ ပေႃးယူႇတီႈၸၼ်ႉၵဝ်ႈႁေ ယၵ်ႉၵႂႃႇတူၺ်းတၢင်းဢွၵ်ႇ တေမိူၼ်ၼႆၼႆၶႃႈဢေႃႈ။ ပေႃးလုၵ်ႉတီႈၸၼ်ႉၵဝ်ႈသေ ယၵ်ႉၵႂႃႇတၢင်းၸၢၼ်း သမ်ႉတေလႆႈႁၼ်ၸဝ်ႈမႄႈၵွၼ်းဢိမ်း မိူၼ်ၼႆၼႆၶႃႈၼေႃႈ။ ပေႃးယူႇတီႈၸၼ်ႉၵဝ်ႈသေ ယၵ်ႉၵႂႃႇတၢင်းတူၵ်း သမ်ႉတေလႆႈႁၼ်တၢင်းႁၢင်ႈလီမိူၼ်ၼႆၼႆၶႃႈဢေႃႈ။ သင်ၸိူဝ်ႉဝႃႈ ယူႇၼႂ်းၵွင်းမူးသေ ယၵ်ႉၵႂႃႇတၢင်းတူၵ်းၼႆႉၶႃႈၼေႃႈ။ ၼႆႉပဵၼ်ၸၼ်ႉၵဝ်ႈၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ လုၵ်ႉတီႈၵွင်းမူးၸၼ်ႉၵဝ်ႈသေ ယၵ်ႉၵႂႃႇတၢင်းႁွင်ႇၼႆႉ တေလႆႈႁၼ်တၢင်းႁၢင်ႈလီမိူၼ်ၼႆၼႆႉၶႃႈ။ ၸၼ်ႉၵဝ်ႈၼႆႉ တေပဵၼ်ၸၼ်ႉလိုၼ်းသုတ်း ၸၼ်ႉဢၼ်သုင်သေပိူၼ်ႈမူတ်းၼႆၶႃႈၼေႃႈ။ တွၼ်ႈတႃႇမိူဝ်ႈတွၼ်ႈဝၼ်းမိူဝ်ႈၼႆႉ ၶႃႈႁဝ်းၶႃႈ တေၵိုတ်းလိုဝ်ႈဝႆႉတီႈ ႁုၼ်ႇႁၢင်ႈၸဝ်ႈမႄႈၵွၼ်းဢိၼ်း ၸၼ်ႉၵဝ်ႈၼႆႉၵွၼ်ႇၼႆၶႃႈ။